လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းတႄႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်ပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆ ယွၼ်ႉပိူဝ်ႈၼၼ်ၼႃႇ ၸင်ႇတေႁႂ်ႈႁဝ်းပေႃးႁူႉႁၼ်ဝႃႈ မၼ်းၸႂ်ႈတူဝ်ၶွင်ႁဝ်းတႄႉ ဢၼ်ႁဝ်းမႃးႁဵတ်း ၸၢင်ႈတိုဝ်းၵမ်ဢၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းပွႆႇၽႃႈဝၢင်း ႁႂ်ႈႁဝ်းပွႆႇဝၢင်း ဢၼ်ႁဝ်းဝႅၵ်ႇဝႆႉၼႆႉ မၼ်းပဵၼ်ဢတ်ႉတလူး။ ပွင်ႇဝႃႈ မၼ်းပဵၼ်ၵွင်ၼၵ်းၼၼ်ႉၼႃႇ။ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼႆႉ မၼ်းပဵၼ်ဢၼတ်ႉတလူး။ ဢၼတ်ႉတၼႆႉ ပွင်ႇဝႃႈ ပေႃးႁဝ်းဝၢင်းၵေႃႈဝဝ်ၼၼ်ႉၼႃႇ၊ ပေႃးႁဝ်းဝႅၵ်ႇၵေႃႈၼၵ်းၼၼ်ႉၼႃႇ။ ဢၼ်ႁဝ်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းဝႅၵ်ႇဝႆႉ ႁဝ်းၵဵပ်းဝႆႉ ႁဝ်းသိမ်းဝႆႉ ႁဝ်းဢမ်ႇယွမ်းပွႆႇၽႃႈဝၢင်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းၶၢဝ်းတႄႉႁဝ်း ၸၢင်ႈတိုဝ်းၵမ်တြႃးၵၼ်ၼႆႉ ၶႂ်ႈလူၶၢမ်ႇဝႃႈ ၶိုဝ်းႁဝ်းၸုၼ်ႉတူၺ်းၵမ်းၼိုင်ႈလူး။ လွင်ႈဢၼ်ႁဝ်းမီးၵူႈၸိူဝ်ႉၵူႈလွင်ႈၼၼ်ႉ မၼ်းတေပဵၼ်ၸိူင်ႉႁိုဝ်ဝႆႉ၊ မၼ်းတေဝဝ်ႁႃႉ တေၼၵ်းႁႃႉ တေသႃႇႁႃႉ တေၼႃႇႁႃႉၼႆၵေႃႈ ယုမ်ႇယမ်ဝႃႈ မၼ်းတေလႆႈၸၢမ်းတူၺ်းဢရသႃႇမၼ်းၼင်ႇၵဝ်ႇ။ ဢၼ်ႁဝ်းတုၵ်ႉၶ တိုၼ်းဝၼ်း တိုၼ်းဝၼ်း တိုၼ်းၶမ်ႈ တိုၼ်းၶမ်ႈၼႆႉ ယွၼ်ႉပိူဝ်ႈဝႃႈ ႁဝ်းဢဝ်ၵွင်ၼၵ်းၼႆႉ မႃးဝႅၵ်ႇဝႆႉ လွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ် ၸုမ်းပိူၼ်ႈ ၸုမ်းႁဝ်း ၸုမ်းၶဝ် ၸုမ်းၵဝ်ၼႆႉ ဢၼ်ၼႆႉ ႁဝ်းဢဝ်မႃးဝႅၵ်ႇဝႆႉ။ တႄႇဝႃႈ ႁႂ်ႈႁဝ်းမေႃဝၢင်း ႁႂ်ႈႁဝ်းမေႃပွႆႇ လၢႆးသွၼ်ဢၼတ်ႉတၼႆႉ ၵွပ်ႈပိူဝ်ႈသင်ၼႆ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ႁႃမႃးၼႂ်းၶၢဝ်းတၢင်းၼႆႉ ႁိုင်ဝႃႈႁိုင်လူး ၼႂ်းၶၢဝ်းတၢင်း သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ၵႃႈၸဝ်ႈတေႁၼ်ဢၼတ်ႉတၼႆႉ ၵေႃႈဢမ်ႇငၢႆႈငၢႆႈၼႃႇ။ မၼ်းၸဝ်ႈၵေႃႈ ဝႅၵ်ႇမႃးၵူႈၸိူဝ်ႉၵူႈလွင်ႈ ပဵၼ်မဵဝ်းသတ်ႉတဝႃႇၵေႃႈ ပဵၼ်ၽူႈဢွၼ်ႁူဝ်ပိူၼ်ႈ၊ ပဵၼ်မဵဝ်းၵူၼ်းၼႆႉၵေႃႈ ၽူႈဢွၼ်ႁူဝ်ပိူၼ်ႈ။ ပိူဝ်ႈၵႃႈတီႈသုတ်းသုတ်းမၼ်း တီႈယဝ်ႉယဝ်ႉမၼ်းၼႆႉၵေႃႈ သမ်ႉၶိုၼ်းမႃးယဝ်ႉတီႈဢၼ်ပွႆႇဝၢင်းမၼ်း မူတ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ဢမ်ႇၸၢင်ႈဢဝ်ၽႂ်မိူဝ်းၸွမ်းၼင်ႇၵဝ်ႇ။ တေႃႇတႄႉဝႃႈ ဢွၵ်ႇၼႄသဵၼ်ႈတၢင်း ၸီႉၼႄသဵၼ်ႈတၢင်း ပေႃးႁဵတ်းလီၼႆ တေလႆႈလီဢိူဝ်ႈၼႃႇ၊ ပေႃးႁဵတ်းႁၢႆႉၼႆၵေႃႈ တေလႆႈႁၢႆႉဢိူဝ်ႈၼႃႇ၊ ဢမ်ႇမီးၽႂ်တႃႇတေမႃးၸွႆႈလႆႈ။ ၵဝ်ၵေႃႈပဵၼ်ၵေႃႉဢၼ်မွၵ်ႇၼႄ ၸီႉၼႄသဵၼ်ႈတၢင်းဝႆႉၼင်ႇၵဝ်ႇ။ ပေႃးသူဢမ်ႇႁဵတ်းၼႆၵေႃႈ ဢမ်ႇၸၢင်ႈၸွႆႈလႆႈဝႃႈ၊ သူႁဵတ်းၵေႃႈ သူလႆႈၶၢမ်ႇ လႆႈၸၢင်ႇဝႆႉၼင်ႇၵဝ်ႇၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၽူႈမွၵ်ႇ ၸီႉၼႄသဵၼ်ႈတၢင်းဝႃႈ။ ပေႃးဝႃႈၼၼ်ဢႃႈ ဢၼ်ယၢမ်ႈဝႅၵ်ႇၵေႃႈ ဝႅၵ်ႇမႃးယူႇ ပီယၢဝ်းသင်ႇသရႃႇၼႃႇ ၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉသၢင်ႈပႃႇရမီႇယူႇၼႆႉ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈၶႂ်ႈႁူႉႁၼ်သၽေႃး တီႈဢၼ် ၼင်ႇႁိုဝ်လႄႈ ၶၼ်ႇထႃႇႁႃႈပိူင်ၼၼ်ႉ ဢၼ်ႁဝ်းဝႅၵ်ႇမႃး ၼႂ်းၶၢဝ်းတၢင်းသင်ႇသႃႇရၼၼ်ႉ မၼ်းတေထိင်းသိမ်းပႅတ်ႈ မၼ်းတေဢမ်ႇလႆႈဝႅၵ်ႇထႅင်ႈ ပေႃးသွင်ယဝ်ႉၼႆ။ ၽြႃးပဵၼ်ၸဝ်ႈၶဝ်ၵေႃႈ ႁႃမႃးတႄႉတႄႉၼၼ်ႉၼႃႇ ၼင်ႇၵဝ်ႇ ပၸ်ႉၸေႇၵပုတ်ႉထၶဝ်ၼႆႉၵေႃႈ တေလႆႈသၢင်ႈပႃႇရမီႇမႃးၵွၼ်ႇၼႃႇ ၸင်ႇတေလႆႈႁၼ်။ မိူၼ်ၼင်ႇ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉၼႆၵေႃႈ မၼ်းၸဝ်ႈၼႆႉ သၢင်ႈပႃႇရမီႇယူႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်ပၸ်ႉၸေႇၵပုတ်ႉထၼၼ်ႉၼႆ တေလႆႈသၢင်ႈပႃႇရမီႇယူႇ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်ဢၵ်ႉၵရသႃႇဝၵ မိူၼ်ၼင်ႇ ၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၼႆႉၼႆ ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈၼႆႉ ဢၼ်ၼႆႉ သၢင်ႈပႃႇရမီႇယူႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်မႁႃႇသႃႇဝၵ 80 ၸဝ်ႈၼၼ်ႉၼႆ တေလႆႈသၢင်ႈပႃႇရမီႇယူႇ 100,000 ၵမ်ႇၽႃႇ။ ဢၵျူဝ်းမၼ်းတေလႆႈထူပ်းလႆႈႁၼ် လႆႈတြႃးလူင်လူင်ငၢႆႈငၢႆႈၼႆႉ။ ၵူၺ်းၵႃႈ ႁဝ်းႁႃးၼႆႉ သမ်ႉတေမႃးထၢမ်ၶိုၼ်းဝႃႈ ႁဝ်းဢမ်ႇမီးပႃႇရမီႇမိူၼ်ပိူၼ်ႈလူးၼႆ ၸွင်ႇတေလႆႈမိူၼ်ပိူၼ်ႈၼႄၼႆ။ မိူၼ်ၼင်ႇႁဝ်းႁႃးၼႆႉ မၼ်းပဵၼ်ပၵတိသႃႇဝၵဝႃႈ။ ပၵတိသႃႇဝၵၼႆႉ မၼ်းဢမ်ႇမီးမၵ်းၶၼ်ႈဝႃႈ။ ပႃႇရမီႇၶၼၼ်ႉၶၼႆႉ ၵွႆႈတဵမ်ၵွႆႈလႆႈတြႃး ဢၼ်ဝႃႈၼႆႉ မၼ်းဢမ်ႇဝႃႈဝႃႈ။ မၼ်းမီးတီႈဢၼ်ႁဝ်းမီးလွင်ႈတၢင်းၶတ်းၸႂ်။ ႁဝ်းလူဝ်ႇၵွႆပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ။ ဢတ်ႉတ ယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ဢဝ်ၼႆႉဢွၵ်ႇဝႃႈ။ ဢဝ်ၼႆႉဢၼ်လဵဝ်ၵူၺ်း။ ႁူဝ်ငဝ်ႈပိုင်းမၼ်း ၼႂ်းၵိလေႇသႃႇ 10 တူဝ် ႁူဝ်သိုၵ်းလူင် 10 တူဝ်ၼႆႉ ႁဝ်းလူဝ်ႇၵွႆပႅတ်ႈ ႁူဝ်သိုၵ်းဢတ်ႉတၼႆႉ ဢွၼ်တၢင်းဝႃႈ။ ၸင်ႇဝႃႈ လၢႆးသွၼ် လၢႆးၵျၢင်ႉ လၢႆးတိုဝ်းၵမ် ႁဝ်းၵေႃႈ ၼင်ႇႁိုဝ် ဢတ်ႉတမၼ်းတေဢွၵ်ႇ ႁဝ်းၵေႃႈ ႁဵတ်းၵူႈလၢႆးၵူႈၽၢႆႇဢႃႈ။ ၵူႈလၢႆးၵူႈၽၢႆႇၼႆႉ လၢႆးဝူၼ်ႉၵေႃႈ ႁဝ်းဝႃႈ လၢႆးၵႂႃႇ လၢႆးၸုၵ်း လၢႆးပႆတႄႉ ဢမ်ႇၸႂ်ႈၼႃႇ၊ လၢႆးဝူၼ်ႉႁဝ်းၼၼ်ႉၵႃႈ။ ၼင်ႇႁိုဝ်လႄႈ ၸဵပ်းၼႆႉ မၼ်းတေၵိူတ်ႇဝႆး၊ ၼင်ႇႁိုဝ်လႄႈ တုၵ်ႉၶၼႆႉ တေၵိူတ်ႇဝႆး။ ၵွပ်ႈဝႃႈ ၼႂ်းတူဝ်ငူးလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ ၼႂ်းတၼ်ႇႁႃႇလႄႈ ဝေႇတၼႃႇ တေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇဝႃႈ။ ၼႂ်းတုၵ်ႉၶဝေႇတၼႃႇၼၼ်ႉၼႆႉ ပိုင်ႈဢိင်ၸိူင်ႉႁိုဝ်လႃႇ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈဝႃႈ။ ပေႃးႁဵတ်းၸိူင်ႉၼႆၵွၼ်ႇဝႃႈ တႃႇတေၽဝ်ၵိလေႇသႃႇလႆႈၼႆႉ ပေႃးဝႃႈမၼ်းၶၢမ်ႇဝေႇတၼႃႇ ၶၢမ်ႇၸဵပ်း ၶၢမ်ႇတုၵ်ႉၶ ႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း မီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅင်း မီးတၢၼ်ႇယူဝ်းသိၼ်ႇၸွမ်းၽႂ် တေႃႈၼင်ႇတူဝ်ၸႂ်ၸဝ်ႈၵဝ်ႇၼႆႉ ယင်းႁတ်းၸုၼ်ႉ ႁတ်းၽႃႈ ႁတ်းဝၢင်းလႆႈၼႆႉ ၵွပ်ႈဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းပဵၼ်တူဝ်ႁဝ်းၵမ်းလဵဝ်ဢႃႈ။ ဢၼ်ႁဝ်းဝႃႈႁၵ်ႉပိူၼ်ႈၼႆႉ ႁဝ်းလႅၼ်ၵႄႈ တီႈတႄႉတႄႉလိုၵ်ႉလိုၵ်ႉၼႆႉ ႁဝ်းႁၵ်ႉႁဝ်းလိူဝ်ပိူၼ်ႈ။ ဝူၼ်ႉတူၺ်းလီ တင်ႈတႄႇႁဝ်းၵိူတ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ မိူဝ်ႈႁဝ်းယင်းတိုၵ်ႉၵိူတ်ႇမႃး မိူဝ်ႈဢမ်ႇမီးၵူႈၵေႃႈ ၶႂ်ႈမီးၵူႈ၊ မီးၵူႈၵေႃႈ ပိူဝ်ႈသင်လႃႇ။ ႁဝ်းဝႃႈ ပေႃးပဵၼ်ၽူႈၸၢႆးၼႆၵေႃႈ ၵုမ်ႇၵႆႈဢႅဝ်ႇဢႅဝ်ႇလဵၼ်ႈလဵၼ်ႈ ဢမ်ႇမီးၽႂ်ၵဵပ်းငိုၼ်းပၼ်ၼၼ်ႉၼႃႇ ႁဝ်းဝႃႈ တေလႆႈမီးဝႃႈ။ ပေႃးပဵၼ်ၽူႈယိင်းၼႆၵေႃႈ ၵွပ်ႈဝႃႈ တူဝ်ၵူၼ်းယိင်းဢၢင်ႈၵူၺ်း တေႁဵတ်းတေႁၢင်ႈ တေသၢင်ႈၼႆၵေႃႈ ပေႃးမၼ်းဢမ်ႇမီးၵေႃႉႁဵတ်းၸွႆႈ မၼ်းၵေႃႈဢမ်ႇသၢင်ႇတုၵ်ႉ။ လူဝ်ႇမီးၵူၼ်းႁႃငိုၼ်းႁႃသင်ၸွႆႈ။ မဵဝ်းၽူႈယိင်းၵူၼ်းယိင်းၼႆႉ တေၵႂႃႇၵူႈၽၢႆႇၵူႈတၢႆး မၼ်းႁဵတ်းလႆႈလူး။ ၵွပ်ႈပိူဝ်ႈၼၼ် ၸင်ႇတေမီးဝႃႈ ပေႃးယူႇႁင်းၵူၺ်း ႁဵတ်းႁင်းၵူၺ်းၵေႃႈ မၼ်းဢမ်ႇသၢင်ႇထုၵ်ႇၼႆလႄႈ ၵွပ်ႈပိူဝ်ႈၶႂ်ႈတူဝ်ၸဝ်ႈၵဝ်ႇၼႆႉ သႃႇၼႆႉ ၸင်ႇတေမီးဝႃႈ။ ထိုင်တေမီးႁူဝ်မီးမေး ပဵၼ်ၵူပ်ႉၶူႈၵၼ်မႃးယဝ်ႉၼႆႁမ်ႉ ၶႂ်ႈမီးလုၵ်ႈဝႃႈၵေႃႈၼႆ။ ပေႃးမီးငိုၼ်းမီးၶမ်းမႃးယဝ်ႉၵေႃႈ သမ်ႉၶႂ်ႈမီးလုၵ်ႈဝႃႈၵေႃႈၼႆ။ လုၵ်ႈႁဝ်းၼၼ်ႉ တေယႂ်ႇမႃးၶိုၼ်း တေလုမ်းလႃးႁဝ်း တေတူၺ်းထိုင်ႁဝ်း။ ပေႃးႁဝ်းဢမ်ႇယူႇလီၵိၼ်ဝၢၼ်မႃးၼႆၵေႃႈ ၶဝ်တေမႃး ၶဝ်ၸၢင်ႈမႃးတူၺ်းႁဝ်း ၸၢင်ႈသူင်ႇ ႁဝ်းၵေႃႈၸင်ႇတေမီးဝႃႈ။ မၼ်းၵေႃႈမိူၼ်ၵၼ်ဢႃႈ ပဵၼ်ၸိူင်ႉၼၼ်ဝႃႈ။ သင်ဝႃႈႁဝ်းႁူႉဝႃႈ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃးၼႆဝႃႈ ပေႃးမီးမေးမႃး မေးသမ်ႉလိူဝ်ၵမ်း ၶီႈဢႅဝ်ႇၶီႈလႄႇ ၵိၼ်လဝ်ႈမဝ်းယႃႈ ဢႅဝ်ႇၸွမ်းႁၢင်ႈၸွမ်းသၢဝ် ဢဝ်ၼႃႈတီႈပုၼ်ႈၽွၼ်း ဢမ်ႇႁဵတ်းၶဝ်ႈႁဵတ်းၽၵ်း ဢမ်ႇပတ်းပူလုမ်းလႃးႁေႃႁိူၼ်း ပေႃးႁူႉတင်ႈတႄႇငဝ်ႈမၼ်းၵေႃႈ ၽႂ်ၵေႃႈဢမ်ႇၶႂ်ႈမီးၼင်ႇၵဝ်ႇဝႃႈ။ ၵေႃႈၼႆ သွင်မႃးၼႆႁမ်ႉ မီးၽူဝ် ၽူဝ်ႁမ်ႉဝႃႈယၢပ်ႇလိူဝ်ၵမ်း ၶီႈဢႅဝ်ႇၶီႈလႄႇ ၶီႈယႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆ ပေႃးပွၵ်ႈႁိူၼ်းမႃး ႁမ်ႉမႃးၽိတ်းလုၵ်ႈၽိတ်းလၢင်းၽိတ်းမေး ပေႃႉလုၵ်ႈပေႃႉလၢင်း ပေႃႉမေး ပေႃႉႁေႃပေႃႉႁိူၼ်းၸိူဝ်းၼႆႉ ၶီႈလဝ်ႈမဝ်းယႃႈၸိူဝ်းၼႆႉ ပေႃးႁူႉတင်ႈတႄႇငဝ်ႈဝႃႈ မၼ်းတေပဵၼ်ၼႆၼႆ ၵေႃႉလႂ်ၵေႃႈဢမ်ႇၶႂ်ႈမီးၼင်ႇၵဝ်ႇဝႃႈ။ ၵေႃႈၼႆ ပေႃးမီးလုၵ်ႈမီးလၢင်းၼႆ ပေႃးမၼ်းႁွမ်ၵမ်းဝႃႈၵမ်းတႄႉၵေႃႈလီယူႇ။ ၵူၺ်းၵႃႈ ပေႃးမၼ်းဝႃႈယၢပ်ႇလိူဝ်ၵမ်းမႃး ၵၢၼ်ၵေႃႈဢမ်ႇႁဵတ်း သမ်ႉပဵၼ်ၶီႈလဝ်ႈမဝ်းယႃႈ တီႈပုတ်ႉထၶမ်းၽြႃးပဵၼ်ၸဝ်ႈဝႃႈဝႆႉ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉၼႃႇ။ ပဵၼ်လုၵ်ႈပဵၼ်လၢင်းႁဝ်း ဢၼ်ဝႃႈႁဝ်းႁၵ်ႉၼႃႇၼၼ်ႉၼႆ သမ်ႉလႆႈယူႇၸမ်ႁိမ်းႁွမ်းႁဝ်း တိၵ်းတိၵ်း ပဵၼ်ၶီႈသူပ်းၶီႈၵမ်း။ ပေႃးႁူႉတင်ႈတႄႇပဵၼ်တႄႉ တူဝ်ၸဝ်ႈၵဝ်ႇၵေႃႈ ယင်းဢမ်ႇပူၼ်ႉၼၼ်ႉၼႃႇၼႃႇ။ လဵင်ႉလုၵ်ႈၵေႃႈ ဢမ်ႇၵႃး လဵင်ႉပႃးလၢၼ်ၶဝ်ထႅင်ႈ၊ လဵင်ႉလၢၼ်ဢမ်ႇၵႃး လဵင်ႉပႃးလႅၼ်ထႅင်ႈ။ ပေႃးႁူႉဝႃႈတေပဵၼ်ၼႆၼႆ တႃႇဢမ်ႇမီးၵေႃႈယဝ်ႉဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်းတီႈတႄႉတႄႉၼႆၵေႃႈ တီႈလိုၵ်ႉလိုၵ်ႉမၼ်းၼႆၵေႃႈ ပိူဝ်ႈႁဝ်းႁၵ်ႉတူဝ်ႁဝ်းၵူၺ်းၼင်ႇၵဝ်ႇ။ ႁဝ်းၵေႃႈဝၢင်းပိုင်ႈဝႃႈ ဝၼ်းၼိုင်ႈ ထႃႈပၢႆမႃးၼႆ ႁဝ်းဢမ်ႇၸၢင်ႈၵႂႃႇၸၢင်ႈပႆ ႁဝ်းဢမ်ႇၸၢင်ႈၵိၼ်ၸၢင်ႈၵဵဝ်ႇၵေႃႈ တေမီးၵူၼ်းတုမ်လႃးႁဝ်းယူႇၼၼ်ႉၼႃႇ။ ႁဝ်းၸင်ႇတေမီးၵႄႈဝႃႈ သင်ဝႃႈမၼ်းပဵၼ်မႃးမိူၼ်ၼင်ႇဢၼ် မၼ်းပဵၼ်မိူၼ်ၼင်ႇဢၼ်ႁဝ်းၶႂ်ႈပဵၼ်ၼၼ်ႉၼႆတႄႉ ႁူႉဝႃႈၵေႃႉလႂ်ၵေႃႈ ၶႂ်ႈယူႇႁင်းၵူၺ်းဢႃႈ ဢမ်ႇၶႂ်ႈမီးဢႃႈ။ မီးၵေႃႈ ဢမ်ႇထူဝ်းလႃႈႁင်းဢႃႈ၊ မီးၵေႃႈ ပဵၼ်ဢၼ်လိူတ်ႇဢၼ်မႆႈဢၼ်ႁွၼ်ႉၵူၺ်းၼင်ႇၵဝ်ႇ။ ပေႃးဢဝ်လိုၵ်ႉလိုၵ်ႉမၼ်းဝႃႈတႄႉၼႆၵေႃႈ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇၼႆႉ ႁၵ်ႉတူဝ်ၸဝ်ႈၵဝ်ႇလိူဝ်ပိူၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼႆႉ ၶိုဝ်းႁဝ်းပေႃးႁူႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်သင်တႄႉတႄႉ။ မိူဝ်ႈဢၼ်မၼ်းပႆႇၸဵပ်း မိူဝ်ႈမၼ်းပႆႇတုၵ်ႉၶတႄႉၵႂႃႇ ၵမ်းႁိူၼ်းဝႃႈ ၵမ်းလုၵ်ႈဝႃႈ ၵမ်းလၢင်းဝႃႈ ၵမ်းၽူဝ် ၵမ်းမေးဝႃႈ ၵမ်းပေႃႈ ၵမ်းမႄႈဝႃႈ ၵမ်းပီႈ ၵမ်းၼွင်ႉဝႃႈ ၵႂႃႇ။ ၵမ်းၼႆႉ ပေႃးမၼ်းႁၼ်ၸဵပ်းမႃး ႁၼ်တုၵ်ႉၶမႃးယဝ်ႉၼႆ ၼႆႉ ဢမ်ႇၵႂႃႇဢဝ်ဢႃႈ၊ မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ မိူဝ်ႈႁူဝ်လူႇမၼ်းပႆႇႁၼ်တႄႉ ၵႂႃႇလွင်ႈပိူၼ်ႈယူႇ။ ၵမ်းပေႃးၵႂႃႇလွင်ႈပိူၼ်ႈယဝ်ႉ ၵႂႃႇလွင်ႈၶဝ်။ ၵမ်းပေႃးၵႂႃႇလွင်ႈၶဝ် သမ်ႉမႃးလွင်ႈႁဝ်းၼင်ႇၵဝ်ႇ။ ၸုမ်းပိူၼ်ႈ ၸုမ်းၶဝ် ၸုမ်းႁဝ်း။ ၵမ်းၼႆႉ ပေႃးဢၼ်ၸိူဝ်းၼႆႉႁၢႆၵႂႃႇယဝ်ႉၼႆ သမ်ႉမႃးလွင်ႈၵဝ်ဢႃႈ ၵမ်းၼႆႉ။ မႃးလွင်ႈၶႃၵဝ်ဢႃႈ ၵမ်းၼႆႉ၊ ၶႃၵဝ် ဢႅဝ်ၵဝ် ၵူၼ်ႈၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မိူၼ်ၼင်ႇႁၢင်ႈၼႂ်းလေႃးၵႃႉၼႆႉ မီးၵဝ်ၵူၺ်းယဝ်ႉ ၸဵပ်းလိူဝ်ပိူၼ်ႈသဵင်ႈသဵင်ႈၼႆႉ။ ဢၢပ်ႈမိူၼ်ၼင်ႇတီႈဢမ်ႇမီးၽႂ်ဢႃႈ ဢၼ်ၸဵပ်းမိူၼ်ပဵင်းၵဝ်ၼႆႉ မႃးလီလီယဝ်ႉၼႃႇ။ ဢၼ်တီႈႁဝ်းမီးလွင်ႈတၢင်းယုမ်ႇဝႃႈပဵၼ်ၵဝ်ၼႆႉ ၸွင်ႇမၼ်းပဵၼ်ၵဝ်တႄႉႁႃႉ ဢမ်ႇပဵၼ်ၵဝ်တႄႉႁႃႉ ဝူၼ်ႉထတ်းသၢင်တူၺ်းလီလီဝႃႈ။ ပေႃးမၼ်းပဵၼ်ၵဝ်တႄႉၼႆ ႁဵတ်းသင်ဢမ်ႇသင်ႇလႆႈလႃႇ။ ၵိုတ်းၵမ်းလဵဝ်လႄႈ ယႃႇပေမၼ်းၸဵပ်း၊ ၵိုတ်းၵမ်းလဵဝ်လႄႈ ယႃႇပေမၼ်းတုၵ်ႉၶ၊ ၵိုတ်းၵမ်းလဵဝ်လႄႈ ယႃႇပေမၼ်းထဝ်ႈ၊ ၵိုတ်းၵမ်းလဵဝ်လႄႈ ယႃႇပေမၼ်းပဵၼ်၊ ၵိုတ်းၵမ်းလဵဝ်လႄႈ ယႃႇပေတၢႆဢႃႈ။ လွင်ႈၸႂ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းၶႂ်ႈဝူၼ်ႉၶႂ်ႈပဵၼ်ၼၼ်ႉ ႁိုင်တဵမ်ဢူၵ်းတဵမ်ၸႂ်ႁဝ်းသဵင်ႈသဵင်ႈဢႃႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်ဢၼတ်ႉတၼႆႉ ပွင်ႇဝႃႈ ႁဵတ်းၵၢၼ်တႃႇတေပွႆႇဝၢင်းဝႃႈ၊ ႁဵတ်းၵၢၼ်တႃႇတေဢမ်ႇမီးၵၢၼ်ၼႆၵေႃႈဝႃႈ။ ၵူၼ်းႁဝ်းၼႂ်းလေႃးၵႃႉၼႆႉ မီးၵၢၼ်ၵၼ်ၵူႈၵေႃႉလူး။ ဢၼ်ဝႃႈၽႂ်ဢမ်ႇမီးၵၢၼ်ၼႆႉ မၼ်းဢမ်ႇမီးၼႃႇ။ ၵူၼ်းယွၼ်းၵေႃႈ သမ်ႉလူဝ်ႇယွၼ်းၵိၼ်ၼင်ႇၵဝ်ႇၼႃႇ။ ပေႃးမၼ်းယွၼ်းၵေႃႈ သမ်ႉဢိုပ်းၼင်ႇၵဝ်ႇလူးၼႃႇ၊ မၼ်းၵေႃႈပဵၼ်ၵၢၼ်ယွၼ်းၼင်ႇၵဝ်ႇ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ၵၢၼ်ၼႆႉ မၼ်းဢမ်ႇမိူၼ်ၵၼ်ဝႃႈ။ မၢင်ၵေႃႉၼႆႉ ႁႃဝၼ်းလႂ်ၵုမ်ႇဝၼ်းၼၼ်ႉ၊ ပေႃးမိူဝ်ႈၼႆႉဢမ်ႇႁႃ မိူဝ်ႈၽုၵ်ႈဢိုပ်းဢႃႈ။ မၢင်ၵေႃႉသမ်ႉ ႁႃဝၼ်းၼိုင်ႈ သမ်ႉၵုမ်ႇသွင်သၢမ်ဝၼ်းၼႆၵေႃႈမီးဝႃႈ။ မၢင်ၵေႃႉ ႁႃဝၼ်းၼိုင်ႈ သမ်ႉၵုမ်ႇလိူၼ်ၼိုင်ႈဝႃႈ။ မၢင်ၵေႃႉ ႁႃဝၼ်းၼိုင်ႈ သမ်ႉၵုမ်ႇပီၼိုင်ႈဝႃႈ။ မၢင်ၵေႃႉ ႁဵတ်းႁႃမႃးဝၼ်းၼိုင်ႈၼႆ သမ်ႉၵုမ်ႇပဵၼ်သိပ်းသိပ်းပီဝႃႈ။ မၢင်ၵေႃႉ ႁႃမႃးဝၼ်းၼႆႉ ပေႃးၵုမ်ႇတေႃႇၸူဝ်ႈၵေႃႈမီးဝႃႈ။ ၸင်ႇဝႃႈ ၵၢမ်ႇတၢင်းလီ မၼ်းဢမ်ႇမိူၼ်ၵၼ်ၼၼ်ႉၼႃႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉလႄႈၼႆႉ လွင်ႈၵိၼ်လွင်ႈဝႃႈၼၼ်ႉၵေႃႈ မိူၼ်ၼင်ႇၵဝ်ႇဝႃႈ။ မၢင်ၵေႃႉၵေႃႈ ၵိၼ်တႃႇလႆႈ 20 ဝၢတ်ႇ 40 ဝၢတ်ႇဝႃႈ။ မၢင်ၵေႃႉၵေႃႈ ၵိၼ်တႃႇလႆႈ 100 200 ဝႃႈ။ မၢင်ၵေႃႉ ၵိၼ်တႃႇလႆႈ 1000 2000 ၵေႃႈမီးဝႃႈ။ မၢင်ၵေႃႉ သမ်ႉၵိၼ်တႃႇလႆႈပဵၼ် 10,000 20,000 ဝႃႈ၊ တႃႇလႆႈပဵၼ် သႅၼ် 2 သႅၼ်ၵေႃႈမီးဝႃႈ။ ၼိုင်ႈတႃႇၼႆႉ 4-5 လၢၼ်ႉၼႆ ပဵၼ်သိပ်းသိပ်းလၢၼ်ႉၵေႃႈမီးၼင်ႇၵဝ်ႇဝႃႈ ၼႆၵိၼ်ၼႆႉ။ ၵူၺ်းၵႃႈ ၵိၼ်ၸိူင်ႉၵေႃႈယဝ်ႉ မၼ်းၵေႃႈဢိမ်ႇၵူၺ်းၼင်ႇၵဝ်ႇ။ ဢၼ်ၵူၼ်းၵိၼ်တႃႇၼိုင်ႈ ပဵၼ်သႅၼ်ပဵၼ်လၢၼ်ႉၼႆၵေႃႈ မၼ်းၶီႈဢွၵ်ႇမႃး သမ်ႉတေပဵၼ်ငိုၼ်းပဵၼ်ၶမ်းၵေႃႈ သမ်ႉဢမ်ႇၸႂ်ႈ သမ်ႉပဵၼ်ၶီႈဝႆႉၼင်ႇၵဝ်ႇဝႃႈ။ ဢၼ်လွင်ႈတၢင်းၵိၼ်ၼႆႉ မၼ်းလုၵ်ႉမႃးတင်ႈတႄႇမိူဝ်ႈ ပၢၼ်ၽြႃးပဵၼ်ၸဝ်ႈႁဝ်း ၵိၼ်တႃႇၼိုင်ႈၼႆႉ ပေႃးပဵၼ်ဢၢၼ်ႇႁူဝ် 5000 ၶမ်း ဢၼ်ဝႃႈၼၼ်ႉ။ ၵိၼ်တႃႇၼိုင်ႈၼႆႉ ပေႃးမၼ်းတေၵိၼ်ၶဝ်ႈဢႃႇႁႃႇရၼၼ်ႉ သထေးၼၼ်ႉၼႆႉ ၵူၼ်းၼႆႉ ပေႃးသေႃႇပၢဝ်ႇ တင်းဝၢၼ်ႈတင်းမိူင်းဝႃႈ မႃးတူၺ်းမၼ်းၵိၼ်ဝႃႈ ၶဝ်ႈၼၼ်ႉ။ ၵိၼ်ၵေႃႈ ဢမ်ႇၵိၼ်ႁင်းၵူၺ်းဝႃႈၼႃႇ ၵိၼ်ပျႃးၼႄပိူၼ်ႈဝႃႈ။ ၼင်ႇႁိုဝ်ပိူၼ်ႈပေႃးတေႁူႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးၽႂ်ၶိုတ်းၼၼ်ႉၼႃႇ။ လွင်ႈၵိၼ်ၼႆႉ ၵိၼ်တႃႇၼိုင်ႈၼႆႉ ပဵၼ်ၸိူင်ႉၼၼ်ဝႃႈ။ ၵေႃႈတၢၼ်ႇၼၼ်ႉတၢၼ်ႇလိူဝ်ၼင်ႇၵဝ်ႇလူး။ ဢၼ်ၼႆႉၵေႃႈ မၼ်းယၢမ်ႈမီးမႃးတင်ႈတႄႇမိူဝ်ႈလႂ်ဢႃႈ၊ မၼ်းဢမ်ႇၸႂ်ႈဝႃႈမီးမႃးမိူဝ်ႈလဵဝ်ၵူၺ်း။ ဢၼ်ၼႆႉႁဝ်းဝႃႈ ဢဝ်လွင်ႈတၢင်းဢၼ်ၵိၼ်ၼႆႉ ၵိၼ်ၸိူင်ႉႁိုဝ်ၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ မၼ်းၵေႃႈ ဢမ်ႇၸႂ်ႈပဵၼ်ငိုၼ်းပဵၼ်ၶမ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆဝႃႇ။ တင်ႈတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈမီးမႃးၼႃႇ။ ပိူၼ်ႈၵိၼ်ဢႃႇႁႃႇရတၢင်းၵိၼ်ၼႆႉ ၵွပ်ႈပိူဝ်ႈၼၼ်ၼႆ ၵူၼ်းႁဝ်းၵိူတ်ႇမႃးၼႆၼႆႉ ဢၼ်ႁဵတ်းၵၢၼ်ယူႇၵူႈဝၼ်းဝၼ်းၼၼ်ႉၼႆႉ ႁဵတ်းပိူဝ်ႈလူဝ်ႇၵိၼ် ႁဵတ်းပိူဝ်ႈလူဝ်ႇၼွၼ်း၊ ယၢင်ႇမိူဝ်ႈၼွၼ်းၼႆႉ မိူဝ်ႈၵိၼ်ၼႃႇ လိူဝ်သေၼၼ်ႉၼႆႉ ၼႆၵေႃႈ တေလႆႈႁဵတ်းယူႇ တင်းဝၼ်းဝၼ်းၼႃႇ၊ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵၢၼ်ၼႆႉ မၼ်းဢမ်ႇယဝ်ႉယူႇပွၵ်ႈ၊ တေႃႇၼႆႉ တေႃႇထိုင်ပေႃးတၢႆၵေႃႈ ဢမ်ႇပႆႇယဝ်ႉ။ ၵမ်းၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼႆႁဵတ်းၵၢၼ်ပုတ်ႉထ တႃႇတေဢမ်ႇမီးၵၢၼ်ထႅင်ႈဝႃႈ။ ဢၼ်ၼႆႉၵေႃႈ ပေႃးမႃးထွမ်ႇတူၺ်းတႄႉၵေႃႈ မၼ်းၵေႃႈလီႁဵတ်းယူႇၼႃႇ။ ဢၼ်ႁဝ်းႁဵတ်းၵၢၼ်မႃးတင်းဝၼ်းၼႆႉ ဢမ်ႇမီးၵၢၼ်ၼႆႉ ဢမ်ႇမီးလူး။ ယိင်ႈႁဝ်းၵႆႉ ယိင်ႈႁဝ်းႁဵတ်းၵၢၼ်ၼမ် ယိင်ႈသမ်ႉ ယိင်ႈႁဝ်းၵႆႉၵေႃႈ ၵၢၼ်ၵေႃႈသမ်ႉၼမ်ဢႃႈ။ ထၢင်ႇဝႃႈမၼ်းတေၵႄႇ မၼ်းဢမ်ႇၸႂ်ႈ။ ႁဝ်းမၢၵ်ႈမီးလီပဵၼ်ၼမ်ၼႆၵေႃႈ ၵၢၼ်ၵေႃႈၼမ်မႃးၸွမ်းဢႃႈ။ ႁဝ်းၶၢႆလီၼႆၵေႃႈ ပဵၼ်လၢၼ်ႉပဵၼ်သႅၼ်ဝႃႈ ပဵၼ်ႁေႃပဵၼ်ႁိူၼ်းၼႆၵေႃႈ ၼမ်မႃးၸွမ်းဢႃႈ၊ မၼ်းၵႄႇၸွမ်းလူး။ ၵူၺ်းၵႃႈ ႁဵတ်းၵၢၼ်တြႃးၼႆႉ ၼႆႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ၼၼ်ႉဝႃႈၼၼ်။ ၵၢၼ်ဢၼ်တႃႇတေဢမ်ႇမီးၵၢၼ်ၼၼ်ႉၼႆႉ ဢၼ်ႁဝ်းမႃးၼင်ႈတြႃးယူႇၽွင်းယၢမ်းလဵဝ်ၼၼ်ႉၼႃႇ ၼင်ႈၽႃႇဝၼႃႇၵိတ်ႉၸ ႁွင်ႉဝႃႈ ၵၢၼ်ၼင်ႈၽႃႇဝၼႃႇ။ တသၼၵိတ်ႉၸ ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း၊ ပႁႃၼၵိတ်ႉၸ ပေႃးႁူႉႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၵေႃႈ ဢဝ်ဢွၵ်ႇ။ သသိၵရၼၵိတ်ႉၸၼႆႉ ပေႃးဢဝ်ဢွၵ်ႇယဝ်ႉၵေႃႈ ယဝ်ႉၵႂႃႇတွၼ်ႈၼိုင်ႈယဝ်ႉ ၵၢၼ်ၼႆႉ။ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉၵေႃႈ ပိၵ်ႉပႅတ်ႈၵႂႃႇလၢႆးလဵဝ်ဢႃႈ။ လိူဝ်သေဝၼ်းၼႃႈထႃႈပၢႆမႃးၼႆႉ သင်ဝႃႈဢမ်ႇသိုပ်ႇႁဵတ်းၵၢၼ်တြႃးထႅင်ႈၼႆၵေႃႈ တုၵ်ႉၵတိပုင်ႇ ဢၼ်ဝႃႈတႄႉ မၼ်းတိုၼ်းတေဢမ်ႇမႃးတႄႇပတိသၼ်ႇထေႇထႅင်ႈဢႃႈ။ မၼ်းတေပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယူႇၼႂ်းမိူင်းၽီ ၼင်ႇဢၼ်ထၢင်ႇႁၢင်ႈ ၶႂ်ႈယူႇၶႂ်ႈၵႂႃႇၶႂ်ႈပႆဢႃႈ။ ဝၢႆးသေၼၼ်ႉမႃးၼႆႉၵေႃႈ ႁွတ်ႈၸွတ်ႇထိုင်ၵႂႃႇမိူင်းသၢင်ၼႆ ဢဝ်ၼိပ်ႉပၢၼ်ႇၵႂႃႇတီႈပုၼ်ႉၼႆႉ။ ဢၼ်ၼႆႉ ႁဵတ်းၵၢၼ်ပွင်ၼႆႉၵေႃႈ မၼ်းသႃႇၵႂႃႇတေႃႇၸူဝ်ႈ ၸၢတ်ႈၼႃႈ ၽဝၸၢတ်ႈၼႃႈမႃးၼႆႉၵေႃႈ သင်ႇသႃႇရၼႆႉၵေႃႈ ပွတ်းလူင်း ပူၼ်ႉလိူဝ်ၸဵတ်းပွၵ်ႈၼႆႉၵေႃႈ ဢဝ်ၼိပ်ႉပၢၼ်ႇၵႂႃႇ။